တၢင်းယုမ်ႇၽိတ်း ၵဵဝ်ႇၵပ်းလူၺ်ႈလွင်ႈ တိူင်ႇၵၢဝ်ႇယွၼ်းသူး။ တီႈၼႂ်းမိူင်းၶူင်းၵၢင် လေႃးၵၵမ်ႇၽႃႇလူင်ၼႆႉ သင်ဝႃႈ တိူင်ႇၵၢဝ်ႇယွၼ်းသူးဢဝ်သေ လႆႈၸွမ်းၼင်ႇၵၢင်ၸႂ်မုင်ႈမွင်းဢဵၼ်းဢၢၼ်း ပေႃးဝႃႈၼႆၸိုင် ၵူၼ်းၼႂ်းလေႃးၵၵမ်ႇၽႃႇလူင်ၼႆႉ တင်းသဵင်ႈ မေႃတိူင်ႇၵၢဝ်ႇယွၼ်းသူးၵၼ် ၵူႈၵေႃႉၵူႈၵူၼ်း ၽႂ်မၼ်းယူႇ။ ၵူၺ်းၵႃႈ ၵွပ်ႈလွင်ႈသင်လႄႈ ၼႂ်းလေႃးၵၵမ်ႇၽႃႇလူင်ၼႆႉ ယင်းတိုၵ်ႉမီးၵူၼ်းႁၢင်ႈၸႃႉ၊ မီးၵူၼ်းၵွတ်ႇၽၢၼ် လႄႈ မီးၵူၼ်းလၵ်ႉၶၼႃႇတူဝ်ၶိင်း ဢမ်ႇတဵမ်ထူၼ်ႈယူႇ။ ၵွပ်ႈပိူဝ်ႈလွင်ႈသင်လႃႇ၊ ၵွပ်ႈပိူဝ်ႈဝႃႈ လွင်ႈတိူင်ႇၵၢဝ်ႇယွၼ်းသူး ဢၼ်ဝႃႈၼႆႉ ဢမ်ႇပၼ်ၽွၼ်းလီၽွၼ်းၸႃႉ ၶွင်ၵူၼ်းလႆႈ။ လွင်ႈဢၼ်တေပၼ်ၽွၼ်းလီၽွၼ်းၸႃႉ ၶွင်ၵူၼ်းလႆႈၼၼ်ႉ မီးၵႃႇယၵမ်ႇ၊ ဝၸီႇၵမ်ႇ၊ မၼေႃးၵမ်ႇ ၶွင်ၵူၼ်းႁဝ်းၼႆႉၵူၺ်း။ ၵူၼ်းတင်းလၢႆၶဝ် ပေႃးဝႃႈ ၵႂႃႇဝတ်ႉ ၵႂႃႇၵျွင်း ၵႂႃႇလူႇတၢၼ်း ပေႃးဝႃႈၼႆၸိုင် ဢွၼ်ၵၼ်တိူင်ႇၵၢဝ်ႇယွၼ်းသူး တီႈၽၢႆႇၼႃႈ ၶုၼ်ႁၢင်ႈၽြႃးပဵၼ်ၸဝ်ႈသေ တိူင်ႇၵၢဝ်ႇယွၼ်းသူးဝႃႈ ယွၼ်းႁႂ်ႈလႆႈယူႇလီၵိၼ်ဝၢၼ်၊ ယွၼ်းႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ၊ ယွၼ်းႁႂ်ႈလႆႈမၢၵ်ႈမီးလီပဵၼ် ၸႃႉၵႂႃႇၸိူဝ်းၼႆႉယူႇ။ သင်ဝႃႈ တိူင်ႇၵၢဝ်ႇယွၼ်းသူးဢဝ်သေ လႆႈၸွမ်းၼင်ႇၵၢင်ၸႂ်ပၢတ်ႈထၼႃႇ ပေႃးဝႃႈၼႆၸိုင် ၼႂ်းလေႃးၵၶူင်းၵၢင်လူင်ၼႆႉ ၸွင်ႇသမ်ႉတေမီးၵူၼ်းၵွတ်ႇၽၢၼ်ႁိုဝ်၊ ၸွင်ႇသမ်ႉတေမီးၵူၼ်းႁၢင်ႈၸႃႉႁိုဝ် လႄႈ ၸွင်ႇသမ်ႉတေမီးၵူၼ်းလၵ်ႉၶၼႃႇတူဝ်ၶိင်း ဢမ်ႇတဵမ်ထူၼ်ႈႁိုဝ်။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉၵေႃႈ ယင်းမီးယူႇ ၼႂ်းမိူင်းၶူင်းၵၢင်ၼႆႉ။ သင်တိူင်ႇၵၢဝ်ႇယွၼ်းသူးဢဝ်သေ လႆႈမႃးၸွမ်းၼင်ႇၵၢင်ၸႂ်ဢဵၼ်းဢၢၼ်း ပေႃးဝႃႈၼႆ ဢမ်ႇမီးၽႂ်တေတိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၸဝ်ႈၵဝ်ႇ ၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉ၊ ဢမ်ႇမီးၽႂ်တိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၵဝ်ႇ ၵိူတ်ႇမႃးပဵၼ်ၵူၼ်းၵွတ်ႇၽၢၼ် လႄႈ တေဢမ်ႇမီးၽႂ်တိူင်ႇၵၢဝ်ႇယွၼ်းသူး ႁႂ်ႈတူဝ်ၵဝ်ႇ ၵိူတ်ႇမႃးပဵၼ်ၵူၼ်းလၵ်ႉၶၼႃႇတူဝ်ၶိင်း ဢမ်ႇတဵမ်ထူၼ်ႈ။ ၵူၺ်းၵႃႈ ၵူၼ်းၵွတ်ႇၽၢၼ်ၵေႃႈ မီးတဵမ်ဝၢၼ်ႈတဵမ်မိူင်း၊ ၵူၼ်းႁၢင်ႈၸႃႉၵေႃႈ မီးတဵမ်ဝၢၼ်ႈတဵမ်မိူင်း၊ ၵူၼ်းလၵ်ႉၶၼႃႇတူဝ်ၶိင်း ဢမ်ႇတဵမ်ထူၼ်ႈၵေႃႈ မီးတဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈ။ ၵွပ်ႈၸိူင်ႉၼင်ႇၼႆလႄႈ လွင်ႈတိူင်ႇၵၢဝ်ႇယွၼ်းသူး ဢၼ်ဝႃႈၼႆႉ ပဵၼ်လွင်ႈယုမ်ႇၽိတ်း။ လွင်ႈတိူင်ႇၵၢဝ်ႇယွၼ်းသူးၼႆႉ ဢမ်ႇမီးယူႇၼႂ်းသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈသင်ႇသွၼ်ဝႆႉပၼ်ဝႃႈ သင်ဝႃႈ ၶႂ်ႈတဵမ်ထူၼ်ႈ ၶႂ်ႈဢွင်ႇမၢၼ် ၶႂ်ႈမီးတၢင်းသိူဝ်း ၶႂ်ႈလွတ်ႈၽေးလွတ်ႈလၢၼ်ႇ ပေႃးဝႃႈၼႆၸိုင် ႁႂ်ႈမီးသိၼ် ပတိပတ်ႉၸွမ်းသိၼ်သိၵ်ႉၶႃႇ၊ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉၶူဝ်းၶွင်လၢႆပိူၼ်ႈ၊ ဢမ်ႇယႃႉၵဝ်းၼႃႈႁိူၼ်းပိူၼ်ႈ၊ ဢမ်ႇပႅတ်ႉလႅၼ်ပိူၼ်ႈ လႄႈ ဢမ်ႇၵိၼ်လဝ်ႈသူႇယႃႈ ဢၼ်ပဵၼ်ၶွင်မုၼ်းမဝ်း ၵူႈပိူင်ပိူင် ၸိူဝ်းၼႆႉလႄႈ ဢၼ်တေပဵၼ်လွင်ႈတၢင်း ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ လႆႈဢွင်ႇမၢၼ် ၸွမ်းၼင်ႇၵၢင်ၸႂ်မုင်ႈမွင်းဢဵၼ်းဢၢၼ်းလႆႈ။ သင်ဝႃႈႁဝ်းၼၼ်ႉ ပဵၼ်ၽူႈဢမ်ႇမီးသိၼ်၊ ပဵၼ်ၽူႈထုၵ်ႇသိၼ်၊ ၶႃႈႁႅမ်တူဝ်ၸႂ်သတ်းတင်းလၢႆတူၵ်းႁူင်ႈ၊ လၵ်ႉဢဝ်ၶူဝ်းၶွင်ဢၼ်ၸဝ်ႈၶွင်ပိူၼ်ႈဢမ်ႇပၼ်၊ ယႃႉၵဝ်းၼႃႈႁိူၼ်းပိူၼ်ႈ၊ မေႃပႅတ်ႉလႅၼ်ပိူၼ်ႈ၊ ပဵၼ်ၽူႈမၵ်ႉလဝ်ႈသူႇရႃႇ လႄႈ ယႃႈမဝ်းၵမ် ဢၼ်ပဵၼ်ၶွင်မုၼ်းမဝ်းတင်းသဵင်ႈယူႇ ၸိူဝ်းၼႆႉလႄႈ တေပဵၼ်လွင်ႈတၢင်းဢၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ဢမ်ႇဢွင်ႇမၢၼ်လႆႈ။ ၵူၺ်းသေဢမ်ႇၵႃး တေလႆႈႁွတ်ႈထိုင်ငရၢႆး ၽၢႆႇလင်တၢင်းတၢႆၶွင်ၸဝ်ႈၵဝ်ႇၼၼ်ႉယူႇ။ လိုၼ်းသုတ်းၼႆႉ ယွၼ်းၽၢၵ်ႇထိုင်ပီႈၼွင်ႉႁဝ်းၶဝ် ႁႂ်ႈမေႃထတ်းထွင် လွင်ႈလႂ်မၢၼ်ႇမႅၼ်ႈ လွင်ႈလႂ်ဢမ်ႇမၢၼ်ႇမႅၼ်ႈ ၼႆသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။